မႂ်ႇသုင်ၶႃႈ ၸူဝ်ႈပႆႇမႃးတူၺ်းဝီႇတီႇဢူဝ်းၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ်လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ၵိၼ်ၼိူဝ်ႉသူမ်ႈ ၼိူဝ်ႉသူမ်ႈ။ ၵိၼ်ၸွမ်းလႄႈ။ ၼႆႉပဵၼ်ၼႆႉ ၵမ်းလဵဝ် ထူတ်ႉ။ ၼႆႉၶႃႈ ၵိၼ်တပ်း ၵိၼ်တပ်း။ ဢၼ်ၼၼ်ႉ ၶဝ်မႃးပဵၼ်ၵေႃႉၵေႃႉၼႃႇ။ ပႆႇႁၢႆ။